ၵမ်းၼႆႉ လုၵ်ႈဢၼ်တီႈပဵၼ် ဢၼ်ဢမ်ႇႁူႉၵုင်ႇမုၼ်ပေႃႈမႄႈၼၼ်ႉ ၼႃႇ ၸဝ်ႈပိင်ႇၺႃႇလူင် မိူင်းၸိုဝ်ႉ ၵေႃႈႁမ်ႉလႆႈတႅပ်းတတ်းလၢတ်ႈဢဝ်ဝႆႉ မီးႁႃႈၶေႃႈၶႃႈ။ ၵေႃႉလႂ်တေပဵၼ်လုၵ်ႈမဵဝ်းၸိူင်ႉႁိုဝ် ၵေႃႈထွမ်ႇၸၢမ်းတူၺ်းၶႃႈ။ ၼိုင်ႈ လုၵ်ႈၶီႈၶၢၼ်ႉလူင်ၶႃႈ။ လုၵ်ႈထူၼ်ႈၼိုင်ႈ တိၼ်မိုဝ်းမီးတဵမ်ထူၼ်ႈ မိူၼ်ပိူၼ်ႈ၊ လၵ်ႉၶၼႃႇမီးတဵမ်ထူၼ်ႈ မီးမိူၼ်ပိူၼ်ႈ တၢင်းႁူႉၵေႃႈမီးယူႇ ၵေႃႈၶီႈၶၢၼ်ႉ ဢမ်ႇႁဵတ်းၶႃႈ။ လပ်းလိုၵ်ႉလုၵ်ႉလႃႈ ၵိၼ်လႄႇမူၼ်ႈပျေႃႇ ႁဵတ်းၸိူင်ႉၼႆၶႃႈ။ ပေႃးပေႃႈမႄႈဝႃႈ ႁၢင်ႈလႆႈ ထဵင်ထဵင်ၽိတ်းၽိတ်း ၶီႈၶၢၼ်ႉ ၶဝ်ႈၽၵ်းဢမ်ႇယၢမ်ႈႁဵတ်း ၸႂ်ႉပေႃႈမႄႈႁဵတ်းပၼ်ၵိၼ်၊ သူဝ်ႈၶူဝ်းဢမ်ႇမေႃသၵ်ႉ ဢမ်ႇၶႂ်ႈသၵ်ႉ ပၼ်ပေႃႈပၼ်မႄႈသၵ်ႉပၼ်ဢူႈ။ ဢၼ်လုၵ်ႈၸိူဝ်းၼႆႉၼႆႉ ပဵၼ်လုၵ်ႈဢၼ်ဢမ်ႇႁူႉၸၵ်းၵုင်ႇမုၼ်ပေႃႈမႄႈ၊ ပဵၼ်လုၵ်ႈၵိူတ်ႇမႃးတႃႇၶီႈၼႃႇပေႃႈမႄႈ။ လုၵ်ႈၸိူဝ်းၼႆႉၼႆႉ ထၢမ်တူၺ်းလူးဝႃႈ ၸွင်ႇတေၶိုၼ်ႈယႂ်ႇမႂ်ႇသုင်လႆႈႁိုဝ်ၶႃႈ၊ ၸွင်ႇတေပွၵ်ႈၼိပ်ႉပၢၼ်ႇလႆႈႁိုဝ် ၸိူဝ်းၼႆႉ လုၵ်ႈၸိူဝ်းၼႆႉၼႆႉ ၶႃႈ။ ႁဝ်းဢမ်ႇထုၵ်ႇလီလႆႈပဵၼ်ၸိူင်ႉၼင်ႇၼၼ်။ ၵမ်ႈၼမ်ပဵၼ်လုၵ်ႈၵူၼ်းၸၢႆး လုၵ်ႈၽူႈယိင်းၼႆႉ ဢမ်ႇပေႃးၵႃႈႁိုဝ် ၼႃႇ။ ထူၼ်ႈသွင် လုၵ်ႈဢၼ်ဢမ်ႇႁူႉၸၵ်းၵုင်ႇမုၼ်ပေႃႈမႄႈ ထူၼ်ႈသွင်ၼႆႉ ပဵၼ်လုၵ်ႈဢၼ်လႄႇႁႃတဝ်ဢဝ်လွင်ႈတၢင်းမိူၵ်ႈမႃးသႂ်ႇတူဝ်၊ လွင်ႈၵိၼ်လဝ်ႈ သူႇယႃႈ သီႇလိၵ်ႉ လွင်ႈတေႃႇၽၢႆႉ လွင်ႈသေႃး ပဵၼ်ၼီႈပိူၼ်ႈ ဝၢၼ်ႈတႂ်ႈဝၢၼ်ႈၼိူဝ် လႄႇႁႃပဵၼ်ၸိူင်ႉၼင်ႇၼႆ ၽိတ်းႁူဝ် လႄႇႁႃၵိၼ်ႁႂ်ႈလမ် ၵႂႃႇၽိတ်းပိူၼ်ႈတၢင်းတႂ်ႈတၢင်းၼိူဝ် ႁႃၽယၢတ်ႈယေႃးၵႃႇသႂ်ႇတူဝ်ၸဝ်ႈၵဝ်ႇ ၵႂႃႇတဝ်လႆႈလွင်ႈတၢင်းမိူၵ်ႈ မိူၵ်ႈပၼ်ၸိုဝ်ႈပၼ်သဵင်ပေႃႈမႄႈႁဝ်း လႆႈလူႉလႆႈသုမ်းၵႂႃႇၵွပ်ႈတူဝ်ႁဝ်း။ ဢၼ်ၼႆႉၵေႃႈပဵၼ်လုၵ်ႈဢၼ်လုၵ်ႈမိူၵ်ႈမဵဝ်းၼိုင်ႈ ၼႃႇ။ ပေႃးပဵၼ်ၸိူင်ႉၼႆၼႆႉ ဢမ်ႇၸၢင်ႈထၢမ်ႁႃၼိပ်ႉပၢၼ်ႇၶႃႈ။ ထူၼ်ႈသၢမ်ၶႃႈ ႁၵ်ႉၽူဝ်ႁၵ်ႉမေးၼႃႇလိူဝ်ပေႃႈမႄႈ။ ႁၵ်ႉၽူဝ်ႁၵ်ႉမေးၼႃႇလိူဝ်ပေႃႈမႄႈ။ ပေႃႈမႄႈလႆႈၵိၼ် လႆႈၵိၼ် ႁူႉပေႃႈမႄႈဢိုပ်း ဢိုပ်း လႆႈႁူႉ။ ၵူၺ်းပေႃးပွၵ်ႈမႃးပွၵ်ႈလႂ် ဢၼ်ၼႆႉတႄႉ ၸပ်းလူင်းၶဝ်ႈမႃး ဢမ်ႇလၢတ်ႈတေႃႇပေႃႈမႄႈ။ ပေႃးပွၵ်ႈမႃးၽႅဝ်ႁိူၼ်း တႅပ်းၶဝ်ႈၵႂႃႇၼႂ်းၶၢၼ်း ပွၵ်ႈၵႂႃႇယူႇၸွမ်းမေး ၵႂႃႇယူႇၸွမ်းၽူဝ် ၶဝ်ႈၵႂႃႇတဵတ်ႈတဵတ်ႈလၢတ်ႈၼၼ်ႉ။ မီးၵူၼ်းၵေႃႉၼိုင်ႈ ၵႂႃႇႁႃၵၢၼ် ၵႂႃႇၵိၼ်လဝ်ႈမဝ်းယႃႈ ၵၢင်ၶိုၼ်း။ မိူဝ်ႈၵၢင်ၶိုၼ်း ၵႂႃႇၵိၼ်လဝ်ႈ ၼႂ်းပီမႂ်ႇဝူင်ႈသၢင်းၵျၢၼ်ႇၸိူဝ်းၼႆႉ မႄႈမၼ်းၼႆႉ ႁၵ်ႉမၼ်း ၶုၵ်းၸႂ်လႆႈၶႆႈၸႂ် ထိုင်မၼ်းဝႃႈ ၵူဝ်မၼ်းၵႂႃႇပဵၼ်ၽေးပဵၼ်ၽႆးၸိူင်ႉႁိုဝ် ၼင်ႈယူႇဝႆႉ ဝႆႉထႃႈၵၢင်ႁိူၼ်း။ မိူဝ်ႈတႄႇၸႃႉ မၼ်းၵေႃႈတႆႈၽႆးဝႆႉပႅတ်ႈ တၢင်းမိူင်းႁဝ်းၼႆႉ တႆႈၽႆးတဵၼ်းၵူၺ်းၶႃႈၼေႃႈ။ တႆႈၽႆးတဵၼ်းၼႆႉ ပႂ်ႉထႃႈဝႃႈ လုၵ်ႈၵဝ်တေမႃးပွၵ်ႈလႂ်ႁိုဝ်။ မေးမၼ်းၼႆႉ ဢမ်ႇႁူႉ ပေႃးထိုင်ၼႃႇလီႇ ၵိၼ်ၶဝ်ႈလပ်းၵၢင်ၶိုၼ်း ဢဝ်ၵေႃႈ ၶဝ်ႈၵႂႃႇၼႂ်းၼွၼ်းဢဝ် မႃးမိူဝ်ႈလႂ် မႃးမိူဝ်ႈလႂ်ၵေႃႈ ဢမ်ႇႁူႉ ၽူဝ်တေမႃးမိူဝ်ႈလႂ် မႃးမိူဝ်ႈလႂ်ဝႃႈ။ ၵေႃႈဝႃႈ မႄႈမၼ်းၼႆႉ ၼင်ႈပႂ်ႉဝႆႉ ႁိုင်ၼႃႇလီႇ 11 ၵမ်း 11 ၵမ်း သဵင်ၵဵမ် ၽၢႆႇၼႃႈႁိူၼ်းမႃး တႄႉလူင်းမႃး ၵဵတ်းထၢင်ႇပဵၼ်လုၵ်ႈမၼ်း ၶူင်ႇယုင်ႇလုၵ်ႉႁေ ၸႃႇတေႁႃၵႂႃႇၽုၺ်ႇၽၵ်းတူ သဵင်ၵဵမ်ပူၼ်ႉၵႂႃႇႁေ ဢမ်ႇပႆႇၸႂ်ႈလုၵ်ႈၸၢႆးၵႂႃႇ သမ်ႉၶိုၼ်းၼင်ႈ ပႂ်ႉထႃႈထႅင်ႈ ယူႇထႅင်ႈၵမ်းၼႃႇလီႇ 12 11 11 12 မႃး 11 ၶႂၢႆးမႃး မီးသဵင်ၵဵမ်ၽၢႆႇမႃး ၶူင်ႇယုင်ႇလုၵ်ႉမႃး တႃႇႁႃၵႂႃႇၽုၺ်ႇၽၵ်းတူ ၵေႃႈပႆႇၸႂ်ႈလုၵ်ႈၸၢႆး တေပူၼ်ႉၵႂႃႇ ထိုင်ၼႃႇလီႇ 12 ၵမ်း ၼိုင်ႈၵမ်း သွင်ၵမ်း ဢၼ်ၼႆႉ လုၵ်ႈတီႈလႄႇၵၢင်ၶမ်ႈ လုၵ်ႉလုၵ်ႉ ၸႂ်ႈလုၵ်ႈတီႈလီတႄႉၶႃႈၼႃႇၼႆႉၼႃႇ။ သုတ်းထၢႆႉ ပေႃးပွၵ်ႈၶဝ်ႈမႃးထိုင်ႁိူၼ်းၵၢင်ၶိုၼ်းၼႃႇ မဝ်းလဝ်ႈလူင် ပွၵ်ႈၶဝ်ႈမႃးၵႃႈမႄႈ မႃးတွႆႇၽၵ်းတူပူင်ႉပူင်ႉ ၶဝ်ႈမႃး ပေႃးၶဝ်ႈမႃးပပ်ႉၼႆၵေႃႈ မႃးတွႆႇ မႄႈမၼ်းလုၵ်ႉၶိုၼ်ႈမႃးၽုၺ်ႇၽၵ်းတူ ပေႃးၽုၺ်ႇၽၵ်းတူၼႆပပ်ႉၼႆ မၼ်းၵဵပ်းထၢင်ႇဝႃႈပဵၼ်မေး ပႆ မၼ်းဢဝ်မိုဝ်းၵွတ်ႇၶေႃးပပ်ႉ သူပႂ်ႉထႃႈႁဝ်းဢႃႈ ၼႆႉႁဝ်းသိုဝ်ႉမႃး ၶေႃႁဝ်းသိုဝ်ႉမႃး ႁဝ်းသိုဝ်ႉတၢင်းၵိၼ်မႃးၽၢၵ်ႇသူၼႆႉ ဢၼ်သူမၵ်ႉၼၼ်ႉၼႃႇ ႁိုဝ် ဢဝ်လႄႈ ၵေႃႈသူယႃႇပေလၢတ်ႈၼႄမႄႈႁဝ်း မႃးလၵ်ႉသိုပ်ႇၵိၼ်တိတ်းတိတ်းႁႂ်ႈတၢင်းၼႂ်းပုၼ်ႉ လၵ်ႉတႄႉပဵၼ်မႄႈမၼ်း မႄႈမၼ်းတၼ်းလၢတ်ႈလၢတ်ႈၵႂၢမ်းၶေႃႈလႄႈဢွၼ်ႇၵေႃႈၼႃႇ ဢဝ်ၼၼ်ႉထူင်ၼၼ်ႉယိုၼ်ႈပၼ်မႄႈမၼ်း မႄႈၵေႃႈယိပ်းပၼ်ၼႆ ၽႃႇၽိူဝ်းလုၵ်ႈ ၵူဝ်လုၵ်ႈလူမ်ႉလႄႈ ဢဝ်လုၵ်ႈမိူဝ်းၶဝ်ႈမိူဝ်းၼွၼ်း ၽိူဝ်ႇလုၵ်ႈၶဝ်ႈမိူဝ်းၼွၼ်း ၼွၼ်းၵေႃႈဢမ်ႇႁူႉတူဝ် မႄႈပွၵ်ႈမႃးဢဝ်ၵမ်ႁေႃႇတၢင်းၵိၼ်ဢၼ်လုၵ်ႈသိုဝ်ႉမႃး သမ်ႉမႃးၼင်ႈၸေးၵူႈတီႈၵၢင်ႁိူၼ်းဝႃႈ ၼႆႉ ဢၼ်ၼႆႉ တီႈတၢင်းၵိၼ်တီႈသူၸိူၵ်ႈၵိၼ် မႄႈသိုဝ်ႉမႃးပၼ်သူ ႁဝ်းသိုဝ်ႉမႃးပၼ်သူ ဢိၵ်ႇလၢတ်ႈၼႄမႄႈႁဝ်း သူတေတႄႇတႄႇၵိၼ်ၼမ်ၵွႆးသူလႄႈ မႄႈၸဵၼ်းၸႃး ၸဵၼ်းၸႃးသင် မိူဝ်ႈၵေႃႉလဵၵ်ႉၵဝ်လဵင်ႉမႃး ပေႃးယၢပ်ႇပေႃးႁိူဝ်ႇပေႃးၶႆႈ ၵႂႃႇတီႈလႂ်ပႆတီႈယၢဝ်းမႃး ၵဝ်သိုဝ်ႉတၢင်းၵိၼ်မႃးၽၢၵ်ႇ တေႃႈလဵဝ်ၼႆႉ သမ်ႉဝႃႈၵဝ်ပႂ်ႉမၼ်း ၸၢပ်ႈပႅၼ်ႈမၼ်း တႃႇၼႆႉ မၼ်းသမ်ႉဝႃႈ မႃးႁဵတ်းၸိူင်ႉၼင်ႇၼႆ ႁင်းၵဝ်ၼႆႉ ၼႆႉႁႃႉလုၵ်ႈၸၢႆးၵဝ် ၼႆႉႁႃႉလုၵ်ႈၸၢႆးၵဝ် ၵဝ်တေၵိၼ်လူင်းၶေႃးႁႃႉၼႆ မၼ်းဝႃႈ မၼ်းသိုဝ်ႉမႃးပၼ်မေးမၼ်း ဢမ်ႇၸႂ်ႈ မၼ်းသိုဝ်ႉမႃးပၼ်ၵဝ် လုၵ်ႉၸဝ်ႉၵၢင်ၼႂ်ၸဝ်ႉမႃး ဢမ်ႇလႆႈလပ်းလႆႈၼွၼ်း မၢၵ်ႇတႃပေႃးပူမ်မႄႈၶႃႈ ႁႆႈတင်းၶိုၼ်းၼႃႇ ႁဵတ်းၼႆ လုၵ်ႈၸဝ်ႉမႃး လုၵ်ႈမၼ်းတိုၼ်ႇၶိုၼ်ႈမႃး ဢဝ်ႁေႃႇဢၼ်ၼၼ်ႉ တၢင်းၵိၼ်ဢွၼ်ႇၼႂ်းမိုဝ်း ယိုၼ်ႈပၼ်လုၵ်ႈမၼ်း လုၵ်ႈၸၢႆး ဢၼ်ၼႆႉပဵၼ်ၶွင်မေးလုၵ်ႈၸၢႆးၼႆႉ ပဵၼ်ၶွင်မေးမႂ်းၼႆႉ မၼ်းမႂ်းသိုဝ်ႉမႃးပၼ်မေး မၼ်းဢမ်ႇၸႂ်ႈၶွင်မႄႈၼႆႉ ဢဝ်မိူဝ်းၶိုၼ်း ၼႆႉၼမ်ႉၸႂ်ၶွင်လုၵ်ႈၶႃႈ။ ႁဝ်းၵေႃႈထုၵ်ႇလီလႆႈၶဝ်ႈၸႂ်ထိုင်တီႈၼႆႈ ဢမ်ႇထုၵ်ႇလီလႆႈႁဵတ်းပဵၼ်ၸိူင်ႉၼႆ ဝႆႉၽဵင်ႇၽဵင်ႇပဵင်းပဵင်းၶႃႈ။ မေးၵေႃႈႁၵ်ႉ ပေႃႈမႄႈၵေႃႈႁၵ်ႉ ပေႃႈမႄႈမိူၼ်ၼင်ႇၽြႃး မေးၵေႃႈမိူၼ်ၼင်ႇ ႁူဝ်ဢူၵ်းႁူဝ်ၸႂ်ႁဝ်းၵေႃႉၼိုင်ႈ ႁဝ်းၵေႃႈလႆႈၽဵင်ႇပဵင်းဢႃႈ ၼႃႈ။ ထူၼ်ႈသီႇ လုၵ်ႈဢၼ်တီႈမိူၵ်ႈတီႈလိူင်ႇၼႆႉ လႄႇႁႃလႄႇတၢင်းတႂ်ႈတၢင်းၼိူဝ် ၼႃႈ လႄႇႁႃၵႂႃႇႁဵတ်းၼီႈတၢင်းတႂ်ႈ ၵႂႃႇၵူႈငိုၼ်းပိူၼ်ႈတၢင်းပုၼ်ႉ ၵႂႃႇၵိၼ်ၵႂႃႇႁႅင်ႁေ သမ်ႉၸၢႆႇငိုၼ်းပိူၼ်ႈႁေ ပေႃႈမႄႈၸွမ်းၵႂႃႇဢဝ်ႁေ ၵႂႃႇသၢႆႈပၼ်ပိူၼ်ႈႁေ ပဵၼ်လုၵ်ႈပိူၼ်ႈတၢင်းတႂ်ႈလႄႈ ဢၼ်ၼႆႉၵေႃႈ ပိူင်ၼိုင်ႈ ၸိုဝ်ႈသဵင်ပေႃႈမႄႈပေႃးလူႉပေႃးသုမ်း ဢၼ်ၼႆႉၵေႃႈ ဢမ်ႇထုၵ်ႇလီႁဵတ်း။ လုၵ်ႈထႅင်ႈပိူင်ၼိုင်ႈ လုၵ်ႈမိူၵ်ႈထႅင်ႈပိူင်ၼိုင်ႈ လႄႇႁႃ ၵႂႃႇႁႃႁဵတ်းၵေႃႉဢၼ်မိူၵ်ႈဢၼ်လိူင်ႇ ၵႂႃႇဢွၼ်ၵၼ် ၸူၼ်ၵၼ် ပူၼ်ႉၵၼ် လၵ်ႉၵၼ် ႁႅမ်ၵၼ် ယိုဝ်းၵၼ် ႁဵတ်းပဵၼ်ၵူၼ်းဢၢႆၵျႃႉ ဢၢႆႁၢႆႉလူင်ႁေလႄႈ ၵႂႃႇႁႃ ယုၵ်ႉပဵၼ်မူႇပဵၼ်မူႇ ၵႂႃႇဝတ်ႉႁူဝ်ၵၼ် တၢပ်ႇႁူဝ်ၵၼ် တၢင်းတႂ်ႈတၢင်းၼိူဝ် ၽိတ်းႁူဝ်ၵၼ် တၢင်းတႂ်ႈတၢင်းၼိူဝ် ဢၼ်ၼၼ်ႉၵေႃႈ ဢမ်ႇၸႂ်ႈလုၵ်ႈတီႈလီ။ မီးႁႃႈပိူင်ၶႃႈၼႃႇ။ ၼင်ႇႁိုဝ်တေတွပ်ႇတႅၼ်းၵုင်ႇမုၼ်ပေႃႈမႄႈလႆႈ ႁဝ်းလူဝ်ႇလႆႈၶပ်ႉၶိုင်ၸဵၼ်းၸႃး။ မိူဝ်ႈၶဝ်မီးဢသၢၵ်ႈၸီႇဝိတႃႉယူႇၼႆႉ ႁဝ်းမေႃလႆႈတွပ်ႇတႅၼ်းယူႇ။ ပေႃးဢမ်ႇမီးၸီႇဝိတႃႉၶဝ်မႃးယဝ်ႉ ႁဝ်းတေႁိုဝ်တွပ်ႇတႅၼ်းၶဝ်လႆႈၼႆၶႃႈ။ ယၢပ်ႇၽိုတ်ႇၼႃႇၶႃႈၼႃႇ။ ဢၼ်တွပ်ႇတႅၼ်းႁႂ်ႈလီတီႈသုတ်းၼႆႉ တေႃႈလဵဝ်ႁဝ်းႁူႉႁၼ်သဵၼ်ႈတၢင်းၼိပ်ႉပၢၼ်ႇပွၵ်ႈ ၶဝ်ၵေႃႈၶႂ်ႈပွၵ်ႈၼိပ်ႉပၢၼ်ႇ။ တေႃႈလဵဝ်ၼႆႉ ပေႃးၶဝ်မီးဢသၢၵ်ႈ ၵႂႃႇၸုင်မိုဝ်းၶဝ်မႃးၼႂ်းၵျွင်းၼႂ်းတြႃး မႃးႁပ်ႉသၢင်ႈတြႃး ၶဝ်တၢႆ ႁဝ်းတၢႆၵႂႃႇတၢင်းလဵဝ်ၵၼ်။ ၶႃႈလၢတ်ႈၵၢၼ်တေႃႇပေႃႈၶဝ်ဝႃႈ ၶႃႈႁွင်ႉပေႃႈၶႃႈလူင်းမိူဝ်းႁပ်ႉထမ်ႇမ။ ၶႃႈမီးဢလူဝ်ႇပေႃႇတေႃႇပေႃႈႁဝ်းမဵဝ်းၼိုင်ႈ လူင်းမႃးဝႆးဝႆး။ ပေႃႈလူင်းမိူဝ်းထိုင်တီႈပုၼ်ႉ ၶႃႈလၢတ်ႈဝႃႈ ပေႃႈဢိူၺ် ၶႃႈႁၼ်သဵၼ်ႈတၢင်းသဵၼ်ႈၼိုင်ႈ ပဵၼ်သဵၼ်ႈတၢင်းဢၼ်ထွတ်ႈဢၼ်မျၢတ်ႈ။ တၢႆမႃး ၶႃႈတၢႆယဝ်ႉ ပေႃႈႁဝ်းတၢႆယဝ်ႉၼႆ ၶႃႈဢမ်ႇၶႂ်ႈၽၢတ်ႇယၢၼ်ပေႃႈႁဝ်း ၶႃႈၶႂ်ႈၵႂႃႇယူႇၸွမ်းပေႃႈ ၶႂ်ႈၵိူတ်ႇမႃးလႆႈထူပ်းၺႃးၵၼ် ၵူႈၸူဝ်ႈၸၢတ်ႈပၢၼ်ၵႂႃႇ။ ၵူၺ်းၵႃႈ ပေႃႈႁဝ်းႁဵတ်းမဵဝ်း ၶႃႈႁဵတ်းမဵဝ်းၵႂႃႇ ၵေႃႉတၢင်းၼႆႉ မၼ်းထူပ်းၺႃးၵၼ်လႄႈ ၵေႃႈမီးယူႇသဵၼ်ႈတၢင်းၼိုင်ႈ တႃႇတေႁဝ်းတေလႆႈထူပ်းၺႃးၵၼ်လႆႈ။ ပေႃးပေႃႈႁဝ်းႁပ်ႉထမ်ႇမတြႃး ႁဝ်းႁၼ်သဵၼ်ႈတၢင်းၼိပ်ႉပၢၼ်ႇမိူၼ်ၵၼ် ဝဵင်းဢမတ ၶႃႈတၢႆ ၶႃႈတၢႆဢွၼ်တၢင်း ၶႃႈတေပႂ်ႉပေႃႈႁဝ်းတီႈၼိပ်ႉပၢၼ်ႇ။ ပေႃႈႁဝ်းတၢႆဢွၼ်တၢင်း ပေႃႈႁဝ်းၶႃႈၵႂႃႇပႂ်ႉတီႈၽၵ်းတူၼိပ်ႉပၢၼ်ႇ ၵႂႃႇပႂ်ႉတီႈၼိပ်ႉပၢၼ်ႇ။ ႁဝ်းသွင်ၵေႃႉ ပုရုၵ်ႈဝၢႆးလိုၼ်းမႃး မႃးထူပ်းၺႃးၵၼ်တီႈၼၼ်ႈ ၸွင်ႇလီယူႇၶႃႈ။